ပဵၼ်ၸဝ်ႈၶိူဝ်း ၸိူဝ်းႁဝ်းသဝ်းၵိၼ်ၼိူဝ်လိၼ်မိူင်းတႆး ဝႆးဝႆးတႃႇလီဝူၼ်ႉပွင်ႇပွင်ႇ ဢဝ်ပုၼ်ႈၽွၼ်းလႃႈၵၢၼ်။ ပေႃးၶျေႃႉယွမ်းၵူမ်ႈၼွမ်း ၶဝ်ႈၸူးၽူႈၶဵၼ် မိူၵ်ႈမႅၼ်ႈၵမ်ႇလမ်ႇမတ်ႉ ၶဝ်သၢင်ႈမေႃယႃႉမေႃသႅင် မေႃထႅင်ႈယႅၵ်ႈယႃႉလူႉ မူႇၼွင်ႉမူႇပေႇ ႁဵတ်းႁႂ်ႈႁဝ်းလူမ်ႉသုမ်း ၺၢၼ်ႇၵူၼ်းမိူၵ်ႈသႂ်သတ်း။ ၶၢတ်ႇၼႃႇတႄႉ ၶၼ်တႄႉမၢင်ပွၵ်ႈမႃး ယႃႇဝတ်ႉယႃႇဝႃႈ ယႃႇဝၢၼ်ႈယႃႇၼႃး ယႃႇပႃးၶိူင်ႈၶေႃး ၵူႈမဵဝ်း ႁုပ်ႈသိမ်းပႅတ်ႈလီၼႅတ်ႈၸဵဝ်း ဝူၼ်ႉပွင်ႇပွင်ႇ တပ်ႉသိုၵ်းၸိုင်ႈတႆး ႁၵ်ႉမိူင်းတွၼ်ႈၽၢႆႇႁွင်ႇ ႁဝ်းလၵ်ႉႁဵတ်းၼမ်ႉလႆတႂ်ႈၽိူင်း တႆးပိူင်ထွင်ႇ ပႆႁူမ်ႈတၢင်းလဵဝ် ပႆႁူမ်ႈတၢင်းလဵဝ် ယဝ်ႉၼႃႇ ယဝ်ႉၼႃႇ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈငိုၼ်း ငိုၼ်းဢၼ်ဝႃႈၼၼ်ႉ လႆႈဢဝ်ၼႂ်းၽဝၸၢတ်ႈပၢၼ်ႁဝ်း ၶၢမ်ႇတုၵ်ႉၶၢမ်ႇယၢၵ်ႈ ႁဵတ်းလုၵ်ႈလဵင်ႉလုၵ်ႈလေႃးပိူၼ်ႈၼၼ်ႉၼႆ မၼ်းပဵၼ်ၸိူင်ႉၼႆၶႃႈၼႆႉ။ ဢမ်ႇယွၼ်ႉငိုၼ်းၶမ်းတမ်းတလတ်း ၼင်ႇၽၢင်သဝ်လၵ်းလဵၵ်းသႅင်သဝ်း မဝ်းၶီႇၼႂ်းပီဝၼ်းယၢမ်း ၵပ်းၵပ်းတၢမ်းတၢမ်း ႁွတ်ႈယၢမ်းမႃးလဵဝ်။ လေႃးၵမဝ်ႇတီႈလေႃးၵီႇယႃႇယွင်ႇ ပၼ်ႇထူင်ႁႃႈယၢပ်ႇတၢပ်ႈႁႆႈ လႆႈဝၢင်းၵူႈလွင်ႈလွင်ႈ ဢဝ်ၵမ်မၼ်းပေႃႇႁိုဝ်ၽၼ်းယုပ်ႈမႃးငႅဝ်း။ ယႃႇႁွတ်ႈၵႂႃႇတႃႇတွၼ်ႈလႂ်ၵေႃႈ ပဵၼ်လွင်ႈငိုၼ်းၼႃႇၼႆ ဢဝ်ပိူင်လွႆး ၽၢတ်ႇယၢၼ်ၸိူဝ်းယၢၼ်ၶိူဝ်း။ ယွၼ်ႉပိူဝ်ႈလွင်ႈငိုၼ်းၼႆႉ ဢဝ်တုင်းဢဝ်ယၢပ်ႇဢဝ်ၵျၢမ်ႇ တၵႃႇၶၢမ်ႇလႆႈတုၵ်ႉၶယၢပ်ႇၵွပ်ႈ သွပ်ႇဢွၼ်ႇၼုင်ႈ ပူႇၶီႇယႃႇဢွၼ်ႇၸိူဝ်းပိူၼ်ႈ။ ၸိူဝ်းလႆႈဢဝ်လွင်ႈတူဝ်ၼႆႉ ႁဵတ်းတၢင်းဢဝ်တိုၼ်းဢလၢင်း သိူဝ်ၽၼ်းသေၵေႃႈ သွင်တူၵ်းဝၢၼ်ႈၼႃႇ ပၢၼ်ၸၢတ်ႈႁဝ်းလႆႈသဝ်း ၶဝ်ႈမိူဝ်းၶၢမ်ႇ ႁဵတ်းလုင်းလဵင်ႉလုၵ်ႈလေႃး ၸႂ်ၶျေႃးပိူၼ်ႈတဵၵ်းတဵင် ဢိူဝ်ႈၼႃႇၼႆႉ။ ယွၼ်ႉပိူဝ်ႈငိုၼ်းၶမ်းလၢႆလၢႆ ဢဝ်ဢၢႆဢဝ်ၶီႈ ဢဝ်ၼီႈဢဝ်ယၢၼ် ယွၼ်ႉပိူဝ်ႈၵွတ်ႇတႃႇၽၢၼ်ၵိၼ်ၵႅၼ်ႇသႅၼ် ပၼ်ၵွတ်ႇတႃႇၵွတ်ႇလွတ်ႈတၢင်း ၵေႃႈမူၼ်ႈသိူဝ်းၼူၺ်ႇ။ ၶွင်ယွၼ်ႉငိုၼ်းယွၼ်ႉၶမ်းမႃးယဝ်ႉ ႁဝ်းလႆႈမိူဝ်းသွၼ်ႈတႂ်ႈပိူၼ်ႈ ႁဵတ်းၶႃလိပ်းပႃးလႄႈ ၸဵပ်းတိူဝ်ႉၸႂ်ၵူႈယၢမ်း ၶေႃႈၵႂၢမ်းပိူၼ်ႈတဵၵ်း ၶီႇၼိူဝ်ႁဝ်းၼႆႉၼိူဝ်ႁဝ်း။ ယွၼ်ႉပိူဝ်ႈလွင်ႈငိုၼ်းၼႆႉ ႁဝ်းလႆႈၶၢမ်ႇဢၼႃႇ ပိူၼ်ႈလႃႇပိူၼ်ႈပွင်ႁိုတ်ႉသႂ်ႇ ဢၼ်ၵဝ်ႇဢၼ်မႂ်ႇ သဵင်ယႂ်ႇၵႂၢမ်းပိူၼ်ႈထႃႈၵူႈလွင်ႈ ပွင်ၸွတ်ႇသဵင်ၼၼ်ႉႁိုတ်ႉႁဝ်း။ လႆႈသဝ်း တႂ်ႈတိၼ်တႂ်ႈမိုဝ်း တႂ်ႈသူပ်းတႂ်ႈၵႂၢမ်း ပိူၼ်ႈလၢမ်းလၢတ်ႈႁိုတ်ႉသႅၼ်ႇ သဵင်လၢတ်ႈၵႂၢမ်းၶႅင် သဵင်လၢတ်ႈၵႂၢမ်းၶႅင်ယဝ်ႉဢေႃႈ။ ပၢႆလိူဝ်ၵိၼ်ၼႃႇ ၸႂ်သုတ်းတႃပၵ်း ပိူၼ်ႈသမ်ႉၸႂ်ႁဝ်း ႁဵတ်းၵၢၼ်ၼၵ်းၵၢၼ်ၼႃ ပေႃးလိူဝ်ႁႅင်းယွမ်း တွမ်းတူဝ်တွမ်းၸႂ်ႁဝ်း သမ်ႉၶိၼ်ႁဵတ်းဢဝ်လွႆးလွႆး ၵွႆပၢႆဝၢႆးမႃး လႆႈၺႃးထႅင်ႈ ၵႂၢမ်းလႃႇပႃႇႁူႉငိၼ်းၼႃႇၼႅင်ႈ။ ပဵင်းႁူမ်ႈမႃးပႃး ပိူၼ်ႈတၵ်းၸႂ်ပႆၸႂ်ႁဵတ်း လဵင်ႉမူလဵင်ႉပဵတ်း လႆႈႁဵတ်းၵူႈလၢႆး လဵင်ႉၵႂၢႆးလဵင်ႉဝူဝ်း လႆႈၵျူဝ်းၶၢမ်ႇၵၢၼ်ၵူႈဝၼ်းဝၼ်း။ ဢမ်ႇဝႃႈမိူဝ်ႈၸဝ်ႉမိူဝ်ႈလႃႈ မဵဝ်းၶႃႈပိူၼ်ႈတိုၼ်းဝႃႈ ဢမ်ႇလႆႈယူႇ ပေႃးဢမ်ႇမႃးၵႂႃႇ ဢမ်ႇႁဵတ်းၵေႃႈ ၼႃႈပိူၼ်ႈတၵ်းတူႇ ၼႃႈႁူတႃလိူၵ်ႈ မိုၼ်းယႂ်ႇၵႂၢင်ႈ သဵင်ပွင်ၶႂၢင် လႃႈဢွၼ်ပၼ်။ မၼ်းၼႃႇႁူႉပဵၼ်ၸိူင်ႉၼႆယဝ်ႉ မဵဝ်းၶႃႈလိပ်းပႃး ၶႃႈလွပ်ႈ ၶႃႈတွပ်ႇပႃး ပိူၼ်ႈၼမ်မႃးပွႆႇ ပၼ်ၼႃႇလႄႈသဝ်းလူင်။ ယွၼ်ႉၼႃႇ ပိူဝ်ႈငိုၼ်းၶမ်းလၢႆလၢႆ မၢင်ၵေႃႉပေႃးလႆႈၶၢႆတူဝ်ၶၢႆၽၢင် ႁၢင်ႈလီပေႃးယွမ်း ၸွမ်းယႃႈၸွမ်းၵဝ်း ဢဝ်ႁဝ်းသုမ်းၸွမ်းၼွမ်း တူဝ်ၵူမ်ႈႁူဝ်တုင်းႁွင်ႇ ၵျွင်းငိုၼ်း ငိုၼ်းၼႆႉတဵၵ်း ငိၼ်းငႅၼ်းၼႃႇၸွမ်း။ ၶူမ်တႄႉၶီတႄႉ ပေႃးဝၼ်းၸွမ်းၵွပ်ႈငိုၼ်း ႁူႉတိုၼ်ႇလႆႈၶီမႆႈၸွမ်း လႆႈယွမ်းဢွၼ် မၢင်ၵေႃႉမိူဝ်းလႆႈပဵၼ်တွၼ်းသိူဝ် ပိူၼ်ႈသဝ်းပျေႃႇႁဵတ်းတီႈယႃႇႁိူဝ်ႈယႃႇၼွၼ်း။ ပေႃးဢမ်ႇႁဵတ်းဢမ်ႇမႃးၵႂႃႇ ပိူၼ်ႈလႃႇသဵင်သႅၼ် ဢမ်ႇမႅင်ႇၵႃႈလိူၼ်ၵႃႈဝၼ်းၵေႃႈ ပၢႆႈဝႃႈ ၵႂၢမ်းၸိူင်ႉၼႆၵေႃႈ ၸီႉၶဝ်ႈႁူၶဝ်ႈတႃသေ တမ်ယဝ်ႉၶဝ်ႈၶူၼ်။ ၵူၼ်းထုင်ႉလေႃးၵႃႉ လေႃးၽႃႉလူင်ၼႆႉ ႁိုဝ်လႆႈမီးတီႈတိူဝ်ႉ တီႈတိူၵ်ႈသုတ်းတႃႇ တီႈပုတ်ႉတီႈႁၵ်ႉ ႁူႉတၵ်ႉၵႃႇဝႃႈမၼ်းၼႃႇမႃး မီးယႃႈၵေႃႈ တီႈမႆႈမီးယႃႈလႅၼ် မီးယႃႈတီႈမီးလႅၼ်လူင်ၼႆႉ။ မၢင်ပွၵ်ႈႁဵတ်းယူႇၵေႃႈ ဢမ်ႇလွတ်ႈၵႂၢမ်းလႃႇ ၵႂႃႇယူႇၵေႃႈ ဢမ်ႇလွတ်ႈၵႂၢမ်းပွင် တေသွင်ႇဢွၵ်ႇပၢႆႈ သမ်ႉလႆႈငိုၼ်းၵႃႈႁႅင်း တႅင်ႈတၢင်းလႆႈသဝ်းၶၢမ်ႇ ၵႂၢမ်းထႃႈပေႃးပူၼ်ႉပေႃးပဵၼ်။ ဢမ်ႇယူႇဢမ်ႇသဝ်း ႁႃပေႃႇမဝ်သမ်ႇၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢီးလူ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း။ ဢမ်ႇႁၢင်ႈလီၵေႃႈႁၵ်ႉ ၵႂၢႆႇယၢၵ်ႈၵႂၢႆႇထုၵ်ႇတႃ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ ဢမ်ႇမီးပပ်ႉလွၵ်ႇမၢႆ ငိုၼ်းတူၵ်းႁၢႆဢမ်ႇႁူႉ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႇ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်ႇႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸမ်ၵႂၢမ်းႁဝ်းၼႃႈသၢဝ် လဝ်ႈယိင်းမိူင်းလွႆ။ ပွႆးၶိုၼ်ႈၼႃႈလႄႈ ၵူႈၼၢင်းၼွင်ႉႁၢႆပႅတ်ႈ ဝၢႆးလႆႈၽၢတ်ႇၵၼ် ၵူႈၼၢၼ်းႁူဝ်ပဵၼ်ထႅင်ႈ ၸႂ်ၶႂ်ႈၽၢၵ်ႇႁူဝ်ၸႂ်ပၼ် ၼၢင်းၼွင်ႉဢဝ်မိူဝ်း။ သူလႅၼ်ဢဝ် သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းလူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ဢဝ် သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းလူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ဢဝ် သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းလူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း မၵ်ႉႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ် ၽိတ်ႈမွၵ်ႇပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈၸွႆႈၵၼ်ထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ႉၽႄ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းပီႈၸေးဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ တႄႇငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး လွမ်ႇမုၼ်တူၼ်ၸႂ်ပၼ် ၼမ်ၵႂၢမ်းတႆးပၢၼ်ၵဝ်ႇ ၽဝၵူၼ်းႁႃငိုၼ်း ၼႂ်းပၢတ်ႈ ၼႂ်းၸၢတ်ႈပၢၼ်ၵူၼ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ လွမ်ႇမုၼ်တူၼ်ၸႂ်ပၼ် သဵင်ၵွင်မွင်းတႆးၶႃႈလႄႈ ၼမ်ၵႂၢမ်းပုၵ်ႉတီႈၼိုင်ႈၵေႃႈ မိူဝ်ႈၼႆႉ တေမႃးပဵၼ်ၵူပ်ႉပဵၼ်ၵူႈ ပီႈၼွင်ႉႁဝ်းၶႃႈၼေႃႈ။ ၵူပ်ႉၵူႈတီႈၼိုင်ႈၵေႃႈ ၸၢႆးယႃႇၼလႄႈ ၼၢင်းမွၼ်း ၼၢင်းမွၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ ပွႆးဝၢႆးယဝ်ႉ ၵူဝ်ၸၢႆးႁၢႆ ႁွင်ႉဝွၵ်ႈဝၢၵ်ႈၵၼ်ဝၢႆးဢွၵ်ႇဝႃႈ ပဵၼ်ပွၼ်းလီၼႃႇ လႆႈထွမ်ႇလႆႈငိၼ်းၸွမ်းၵၼ် မိူဝ်ႈလႂ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉဝၼ်းမိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႇ ၶွင်ဝၼ်း ၶွင်ဝူင်ႈ ၶွင်လိူၼ်ၼေႃႈ၊ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 19 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 4 ၶမ်ႈ။ ပေႃးပဵၼ်လိူၼ် 12 ပဵၼ်လိူၼ်ႁူၺ်ႇလိုၼ်းသုတ်း လိူၼ်ႁူၺ်ႇသုင်သုတ်း ၶွင်ပီႈၼွင်ႉတႆးႁဝ်းၵေႃႈ ၸမ်တေထိုင်ၶိင်ႇၶၢဝ်း လႅၵ်ႈလၢႆႈ သၵ်ႉၵရဵတ်ႈပီတႆးယဝ်ႉ။ လိူၼ် 12 တေၵႂႃႇလပ်းမွတ်ႇသုတ်းသဵင်ႈ သၵ်ႉၵရဵတ်ႈပီတႆး တေၵႂႃႇသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းလိုၼ်းသုတ်း လိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်းလပ်းၵိၵ်ႈ လိူၼ်ၵိၵ်ႈလပ်းၵူပ်း ၼၼ်ႉလႄႈ ပဵၼ်လိူၼ်ၵူပ်းၵေႃႈ တေလႆႈလပ်းၵိၵ်ႈ တေလႆႈလပ်း 15 ၶမ်ႈ လိူၼ် 12 လပ်း လိူၼ် 12 လွင်ႈ 15 ၶမ်ႈ သိုဝ်ႈတၢင်းဝၼ်းၸၼီႇ ဝၼ်းသဝ် တီႈ 30 ၼၼ်ႉၶႃႈ။ ၸိူဝ်းၸႃႉတေတႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈၵၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝုတ်ႉၵၢမ်ႇဢူၼ်ပိူဝ်ႇ ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းၶမ်းပိတ်ႉၸေး ၼမ်လိူင်ႇၼႂ်းပၢၼ်ၵူၼ်း ၼင်ႇႁိုဝ်တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူၼ်လပ်းမႃး ပိူၼ်ႈတေလႄႇၵၼ် ပုၵ်ႉၸေႃႇၵူဝ်းၵႂၢႆႇ တႆႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈ ၵႅတ်ႇၶေႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႇတၢင်း ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၽေးလူင်းဢလၢင်းလွင်ႈလႂ် ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ၽေးယူႇတႂ်ႈတႅပ်း ၽေးမႅပ်ႈ ၽေးမႅပ်ႈတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၸႃႉၸိူဝ်းၼႆႉ ၼင်ႇႁိုဝ်တေဢမ်ႇမႃးယူႇၸမ် တေဢမ်ႇလႆႈမႃးယႃႉတဝ်ႈၵဝ်း တေႃႇၵႃႇယ ဝၸီႇ မၼေႃးၵၢမ်ႇ ၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း တေဢမ်ႇလႆႈမႃးယႃႉတဝ်ႈၵဝ်း တေႃႇဢုၵ်ႉၸႃႇပိၵ်ႉၸေးႁိူၼ်းယေး တင်းၽူဝ်တင်းမေး ၼႃႈႁိူၼ်းတႃယေးလႄႈ တင်းမၢၵ်ႈမီးၸီးပွႆးယေး။ ၸိူဝ်းၸႃႉပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ် ပိူၼ်ႈၵေႃႈလႆႈၽိတ်းပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းလႄႈ လိူၼ်မူၼ်းၵေႃႈဢမ်ႇၵၢတ်ႇဢမ်ႇၵျႃႉ လိူၼ်လပ်းၵေႃႈဢမ်ႇၵၢတ်ႇဢမ်ႇၵျႃႉ လိူၼ်သၢမ်ပၢတ်ႇႁႃႈပၢတ်ႇ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေတႆႈပႅတ်ႈ ယွၼ်းပဵၼ်ဝၼ်းၸၼီႇ ဝၼ်းသဝ် တီႈ 30 သေလႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းထိုင်ၺႃး လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ တေငဝ်ႈၶဝ်ႈၶိုၼ်ႈ သၵ်ႉၵရဵတ်ႈပီတႆး 2119 ၼီႈ သၵ်ႉၵရဵတ်ႈပီတႆး တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ် တႃႇဝုၼ်ႇပုၼ်ႈၽွၼ်း ပဵၼ်ပုၼ်ႈၽွၼ်းလီၼႃႇ။ ၸိူဝ်းၸႃႉႁဝ်းမီးတၢင်းသတ်ႉထႃး ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ဢဝ်တၢင်းသတ်ႉထႃး ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ၼႂ်းဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆး ၼႂ်းဝၼ်းလိူၼ် 12 လပ်း ၼႂ်း 365 ဝၼ်း လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ပီတင်းပီ ဢၼ်လႂ်ဢမ်ႇလီ တီႈႁဝ်းၶႃႈမီးတၢင်းၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈမႃးပဵၼ်ၽူႈသၢၼ်ၶတ်းႁႄႉၵင်ႈတၢင်းလီတၢင်းမျၢတ်ႈ ၼႂ်းပၢၼ်ပဵၼ်ၵူၼ်းႁဝ်း ႁဵတ်းႁႂ်ႈၵၢမ်ႇၸတႃႇႁဝ်းဢူၼ်ႈပိူဝ်ႉ ႁဵတ်းႁႂ်ႈႁဝ်းႁိူဝ်ႉဢူၼ်ႈပႅတ်ႈလၢႆလၢႆ တၢင်းၵႃႉတၢင်းၶၢႆ ဢမ်ႇမီးတၢင်းမၢၵ်ႈမီးတူဝ်ႈတွၼ်း ဢမ်ႇမီးပုၼ်ႈၽွၼ်းလီ ၼႂ်းၽွင်းယၢမ်း 365 ဝၼ်း လိူၼ်တင်း 12 ႁူၺ်ႇ 48 ဝူင်ႈၼႆႉ ႁႂ်ႈမၼ်းလႆႈလပ်းသုတ်းသဵင်ႈၵႂႃႇ ၼႂ်းသၵ်ႉၵရဵတ်ႈပီတႆး 2118 ၼီႈသေလႄႈ ပေႃးႁဝ်းၶႃႈတေငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီတႆးပီမႂ်ႇ လိူၼ်ၸဵင်မႂ်ႇ 1 ၶမ်ႈ တေငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီတႆး 2119 ၼီႈ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုင်ၺႃး ၵၢမ်ႇၸတႃႇဝႃႇသၼႃႇတီႈလီ ၵႃႇယ ဝၸီႇ မၼေႃးၵၢမ်ႇတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီၼင်ႇႁိုဝ်တေလႆႈၸွႆႈ တေၶွႆႈႁႂ်ႈႁဝ်းၶႃႈၼၼ်ႉ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇဢဝ်တၢင်းယူႇလီမၢၵ်ႈမီး ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈယဝ်ႉ ၸႃႉၸိူဝ်းၼႆႉ တေလႆႈပုၵ်ႉၸေႃႇၵူဝ်းၵႂၢႆႇ တႆႈပႅတ်ႈပၼ်ၵၼ်ၶႃႈ။ တေငဝ်ႈၶဝ်ႈမႃး ၶဝ်ႈပီမႂ်ႇမႃး မိူၼ်ၼင်ႇႁဝ်းသႂ်ႇမၢၵ်ႇတွမ်ႇသိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၼုင်ႈၶူဝ်းလဵင်း ပေႃးႁဝ်းသႂ်ႇၸၢႆႉႁေႁူၺ်ႇ ၵူႈႁူၺ်ႇႁူၺ်ႇ မၼ်းၵေႃႈၸၢႆႉသဵင်ႈဢႃႉ ၼုင်ႈၵႂႃႇတၢင်းလႂ် ပိူၼ်ႈၵေႃႈၶႂ်ႈၶူဝ်ၼႃႈလဵၵ်ႉ ထၢင်ႇလဵၵ်ႉထိူမ်လူင်တေႃႇႁဝ်း ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ႁဝ်းလႆႈတေငဝ်ႈၶဝ်ႈၼႂ်းပီမႂ်ႇလႅၵ်ႈလၢႆႈၵႂႃႇ ၼင်ႇႁိုဝ်တေလႆႈႁူပ်ႉထူပ်းလွင်ႈမႂ်ႇမႂ်ႇ ဢၼ်လႂ်တီႈႁဝ်းဢမ်ႇယၢမ်ႈလႆႈသႂ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ၼင်ႇႁိုဝ်ႁဝ်းၶႃႈတေလႆႈၵိၼ်လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ ၼၼ်ႉၵေႃႈ ၵွပ်ႈပိူဝ်ႈဝႃႈႁဝ်းႁူႉၸၵ်းတႄႉ ၼႂ်းမိူဝ်ႈတိုၵ်ႉတေငဝ်ႈ ၼႂ်းၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈၶွင်ပီ ၵွပ်ႈပိူဝ်ႈတေၼမ်ၶိုၼ်ႈၵႂႃႇထႅင်ႈ 1 ပီ ဢယွႆႈၼမ်ၶိုၼ်ႈ ငိုၼ်းၶမ်းၼင်ႇႁိုဝ်တေၼမ်ၶိုၼ်ႈ ငိုၼ်းၶမ်းၼင်ႇၶိုၼ်ႈ ၼမ်ၶိုၼ်ႈ ၼင်ႇႁိုဝ်ပႃႇရမီႇၽွၼ်းလီႁဝ်း ပိင်ႇၺႃႇၺၢၼ်ႇႁဝ်း တၢင်းယိူၼ်ႉၵၼ်ႈႁဝ်း တၢင်းၶႅၼ်ႇလူင်ႉလႅၼ်ႇႁဝ်း တေၼမ်ၶိုၼ်ႈ ၼၼ်ႉပိူၼ်ႈထိုင်လႄႇၵၼ် တေငဝ်ႈၶဝ်ႈပီမႂ်ႇမႃး ပိူၼ်ႈၵေႃႈတေလႄႇၵၼ် သၢင်ႈပႃႇရမီႇၵုသူဝ်ႇၽွၼ်းလီၵၼ် ၸိူဝ်းၸႃႉပိူၼ်ႈမီးၶိူဝ်းႁိူၼ်းၶိူဝ်းယေး ၶိူဝ်းပေႃႈၶိူဝ်းမႄႈ ယူႇၼႂ်းၵမ်ႇၽႃႇလေႃးၵ ၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇ 80 90 ပၢႆ ၸႃႉၸိူဝ်းၼႆႉ ၼႂ်းႁူဝ်ပၢၵ်ႇမၼ်း ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇႁၼ်လွင်ႈတၢင်းဢယေးယႂ်ႇသင်သေမဵဝ်း ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႉလၢႆၵႂႃႇ ပဵၼ်ဝၼ်းပဵၼ်ဝူင်ႈ ပဵၼ်ပီပဵၼ်လိူၼ် ၵႃႈႁိုဝ်ၵေႃႈယဝ်ႉ ဢယွႆႈၵႃႈႁိုဝ်ၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်ၵူၼ်းၵမ်ႈဢေႇ မၼ်းဢမ်ႇၸႂ်ႈၵူၼ်းၵမ်ႈၼမ်။ ၵူၼ်းၵမ်ႈဢေႇၼႆႉၵေႃႈ မၼ်းၵေႃႈမီးမွၵ်ႈ ပေႃးႁူဝ်ပၢၵ်ႇၵေႃႉ မွၵ်ႈၵဝ်ႈၵေႃႉ 10 ၵေႃႉၼႄႇ 10 ၵေႃႉ 20 ၵေႃႉၼႄႇ မၼ်းမွၵ်ႈၵႃႈၼၼ်ႉၵူၺ်း။ ၸိူဝ်းၸမ်ပွင်ၸႅင်ႈလႅင်း တၢင်းၵျၢင်ႉလီၵမ်လီလႄႈ ၵၢၼ်သၢင်ႈၵုသူဝ်ႇၽွၼ်းလီ ၼႂ်းပၢၼ်ပဵၼ်ၵူၼ်းၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၶုၵ်းၸႂ်လႆႈၶႆႈၸႂ်ထိုင် တီႈလႆႈတွင်ႈထၢမ်ၵၼ်မႃးတင်းၼမ် တီႈတေတႆႈပႅတ်ႈၵၼ် ၼႂ်းဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီတႆး ၼႂ်းလိူၼ် 12 လပ်း ၸိူဝ်းၸမ်ပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ပီႈၼွင်ႉႁဝ်းၶႃႈ မိူၼ်ၼင်ႇတီႈလႆႈၵႂႃႇပုၵ်ႈၸေႃႇမႃးဝႆႉမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တဵမ်လီၵၢတ်ႈလီၵျႃႇလႃးလႃးၵေႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ ပေႃးပဵၼ်လုၵ်ႈဝၼ်းၵေႃႈ လုၵ်ႈဝၼ်းသွၵ်ႉၵျႃႇ ဢၼ်ၼႆႉၵေႃႈပဵၼ်တၢင်းယၢပ်ႇၵိၼ်းၼႃႇ ၼႂ်းၽွင်းယၢမ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ပဵၼ်ၽူႈမီးၼမ်ႉၵၢမ်ႇၵျူဝ်းၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၼၼ် ႁဝ်းၶႃႈႁူႉတူဝ်ႁဝ်းၵေႃႉလဵဝ် ၼႂ်းပီၼႆႉ ပီၼၵႃးၼႆႉ ႁဵတ်းၼင်ႇႁိုဝ်ၼေႃႈ ႁဵတ်းတေႃႇၵေႃႈ မၢၼ်ႇသင်ႇတၼ်းယၼ်ၶိုၼ်ႈ ၽူဝ်မေးယူႇၵိၼ်ၸွမ်းၵၼ်မႃး မီးလုၵ်ႈယဝ်ႉမဝ်ႇၵႃး မီးလၢၼ်ပႃးထႅင်ႈ မႃးပီၼႆႉ ႁဵတ်းၶဝ်ႈၽၵ်းဝၢၼ်ဝႆႉပၼ်ၵေႃႈလႃႇ ႁၢင်ႈႁႅၼ်းၶူဝ်းလဵင်း သၵ်းၶူဝ်းလဵင်း လွႆးလဵင်း သၵ်းၶူဝ်းလွႆးလဵင်းပၼ် လႆႈၼုင်ႈၶူဝ်းလဵင်းမႂ်ႇမႂ်ႇ ၵေႃႈတင်းလႃႇႁဝ်း သိူင်ႇၵိၼ်သိမ်းၵိၼ်တေႃႇႁဝ်းယူႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ လွင်ႈဝႃႈမႃႉၶၢမ်ႇၵေႃႈ ပွင်ႇဝႃႈ ၵုသူဝ်ႇလႄႈဢၵုသူဝ်ႇ ပိူၼ်ႈဢဝ်မႃးတႅၵ်ႇတႅင်ႇၼိူင်းၵၼ်ၼႂ်းပီၼၼ်ႉ ၽႂ်လႂ်မီးၵုသူဝ်ႇၽွၼ်းလီၼမ် ၵေႃႈတေလႆႈယူႇလွတ်ႈၵႂႃႇ ယူႇလီၵိၼ်ဝၢၼ်ၵႂႃႇ ဢမ်ႇလူဝ်ႇမူၼ်ႉမႄးႁၢင်ႈၼမ်ၵေႃႈလႆႈ။ ၽႂ်လႂ်မီးဢၵုသူဝ်ႇၼမ်သေၵုသူဝ်ႇၽွၼ်းလီ ၵူၼ်းၵေႃႉၼၼ်ႉ ပေႃးဢမ်ႇလႆႈမူၼ်ႉမႄးၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၵေႃႈတၵ်းတေလႆႈတႅၵ်ႇယၢႆႈ တေလႆႈပၢႆႈပႅတ်ႈၵၼ် တေလႆႈပဵၼ်ႁၢင်ႈပဵၼ်မၢႆႈၼႄႇ။ ၽူဝ်ႁုပ်ႈသိမ်းဢဝ်ငိုၼ်းၶမ်းပၢႆႈပႅတ်ႈမေး မေးႁုပ်ႈသိမ်းဢဝ်ငိုၼ်းၶမ်းပၢႆႈပႅတ်ႈၽူဝ်ၼႄႇ။ ၸႃႉၸိူဝ်းၼႆႉ သိူင်ႇၵိၼ်သိမ်းၵိၼ်တေႃႇၵၼ် မၢပ်ႇမႂ်ပႃးၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ပႃးၵၼ်ၶိုၼ်ႈလုမ်း မီးတၢင်းမၢပ်ႇမႂ်တေႃႇၵၼ် မီးတၢင်းသုၵ်ႉသၵ်ႉယၢပ်ႇၵိၼ်းယူႇတႃႇသေႇ ပေႃးလႆႈၽႄဢုၵ်ႉၸႃႇပိၵ်ႉၸေးၵၼ် ႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် ပေႃးလႆႈၽၢၼ်ပေႃႈၽၢၼ်မႄႈ ပေႃႈမႄႈပေႃးလႆႈၽၢၼ်လုၵ်ႈလၢၼ် ၼၼ်ႉၵွပ်ႈပိူဝ်ႈဝႃႈ ၽူႈၼၼ်ႉ ဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီၼမ်ၼႃႇၼႆလႄႈ ပေႃးထိုင်ၽွင်းယၢမ်းပီမႃႉၶၢမ်ႇမႃး ၶိူဝ်းတႆးႁဝ်း ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ထိုင်လႆႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း ပေႃးလိူၼ်လပ်းမႃး ပိူၼ်ႈထိုင်လွႆၵျူဝ်ႇၵျူဝ်ႇပိူဝ်ႈပႅတ်ႈ ထိုင်လႆႈဢဝ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႅမ်ႈၸေးလိူင် မဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈတၢင်းမဵတ်ႉတႃႇ ဢမ်ႇဝႃႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ယွၼ်ႉတၢင်းမဵတ်ႉတႃႇတေႃႇၵၼ်ဢၼ်ဝႃႈၼၼ်ႉ မၼ်းတေဢမ်ႇပဵၼ်ဝူတ်ႈပဵၼ်ၵၢမ်ႇတၢင်းတီႈဢမ်ႇလီတေႃႇၵၼ် မၼ်းတေဢမ်ႇပဵၼ်ၵၢၼ်တႄႇတႃႇတီႈတေဝႆႉဝူတ်ႈဝႆႉၵၢမ်ႇတေႃႇၵၼ် မဵတ်ႉတႃႇ ယွၼ်ႉတၢင်းမဵတ်ႉတႃႇဢီးလူ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇၼႆလႄႈ ႁဝ်းလႆႈယွၼ်းတၢင်းမဵတ်ႉတႃႇဢီးလူ ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်းႁဝ်းၶႃႈ ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး ၼင်ႇႁိုဝ်တေဢမ်ႇတႅၵ်ႇယၢႆႈယုင်ႈယၢႆႈ ၼႃႈႁိူၼ်းတႃယေး ၼႃႈၵၢၼ်ၼႃႈငၢၼ်း ၼင်ႇႁိုဝ်တေဢမ်ႇတႅၵ်ႇယၢႆႈယုင်ႈယၢႆႈ ႁဝ်းယွၼ်းတၢင်းမဵတ်ႉတႃႇဢီးလူ ၼင်ႇႁိုဝ်တင်းသူတင်းႁဝ်း တင်းၽူဝ်တင်းမေး ပေႃႈမႄႈလုၵ်ႈ တေလႆႈယူႇၵိၼ်ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈတႆႈလႅမ်ႈမဵတ်ႉတႃႇပႃႇရမီႇၽၢႆႇသၢႆႉမိုဝ်းလႄႈ ဢဝ်လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇ ဢမ်ႇလီၵၢတ်ႈလီၵျႃႉ ၼႂ်းဝၼ်းၸၼေႇဝၼ်းသဝ် တီႈ 30 ၼႆႉ ႁႂ်ႈလႆႈတႆႈပႅတ်ႈၵၼ်သေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးလုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇၼႆ ၸႃႉၸိူဝ်းၼႆႉ လႄႇလႄႇလၢဝ်းလၢဝ်း ဢမ်ႇႁူႉၸၵ်းဝၵ်းတဝ်ႈ ႁဵတ်းၵၢၼ်ႁႃလဵင်ႉတွင်ႉ တုၵ်ႉတုၵ်ႉယွၼ်းယွၼ်း ႁဵတ်းႁႂ်ႈပီႈၼွင်ႉပေႃးလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၶႂ်ႈလႆႈႁၢင်ႈၵေႃႈ ဢဝ်မိူဝ်ႈလဵဝ်ၵမ်းလဵဝ်ဝႃႈ ပေႃႈမႄႈတေတုၵ်ႉၶယၢပ်ႇၵိၼ်းတၢၼ်ႇလႂ် ဢမ်ႇမီးတၢင်းဢၼ်ၼႃႇဢီးလူတေႃႇပေႃႈတေႃႇမႄႈ ၸႃႉၸိူဝ်းၼႆႉ ႁဝ်းလီတႆႈပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉႁဝ်းၶႃႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပေႃးပဵၼ်လိူၼ် 12 ဢမ်ႇဝႃႈ 12 မႂ်ႇ 12 လွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 19 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 4 ၶမ်ႈ မိူဝ်ႈၼႆႉ ဝၼ်းဢင်ႇၵႃႇၶိူဝ်းတႆး ဢမ်ႇဝႃႈပဵၼ်ဝၼ်းပႅတ်ႉ ဢမ်ႇဝႃႈပဵၼ်ဝၼ်းမျၢတ်ႈ ဝၼ်းထုၼ်းၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပေႃးဝၼ်းမိူဝ်ႈၼႆႉၶႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်း မေးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉဢေႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယဝ်ႉယူႇဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈပဵၼ်ဝၼ်းတဵမ်ဝၼ်းလူၼ်ႉ ပႅၵ်ႉသမ်ႉဝႃႈပဵၼ်ဝၼ်းၵုင်ႇယႂ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းတေဝီယၢမ်းသေတႃႉၼႆၵေႃႈ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈၶႃႈ။ ပၢႆပေႃး ဢမ်ႇလီၵႂႃႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼႆၸႃႉ ၸိူဝ်းၼႆႉ ပိူၼ်ႈတေဢမ်ႇမဵတ်ႉတႃႇဢီးလူတေႃႇႁဝ်း ပိူၼ်ႈတေႁိုတ်ႉတေဢဵၵ်ႇသႂ်ႇႁဝ်း လီဢမ်ႇလီႁဵတ်းၵႂႃႇႁဵတ်းမႃး ပိူၼ်ႈတေလိုပ်ႈႁဝ်းဢွၵ်ႇၵႂႃႇၼႃႈၵၢၼ်ထႅင်ႈၼၼ်ႉၼေႃႈ။ မိူဝ်ႈၼႆႉ လွင်ႈၼႆႉလီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႇလႂ်ပၢတ်ႈလႂ် ၶတ်းၸႂ်ၵျိူဝ်းၸႃး လူင်းဢၢင်ႈပၼ် ၵိၵ်ႉၵဵၼ် ၶိုင်ပွင်ႁဵတ်းပဵၼ်လႅမ်ႈတဵၼ်း ယုၵ်ႉမုၼ်းပဝ်ႇၶႃႇထႃႇ သွင်ႇၸႂ်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ယဝ်ႉယႃႇၶႄႇၶျႃႉ ၸွင်ႇၵွႆႈၽိတ်ႈပၢင်းၵႂႃႇ ဝႆႉပၼ် ပွတ်းပဵၼ်တီႈၵျွင်း ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵျွင်းၼႆႉၵေႃႈ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်း မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ ပေႃးပဵၼ်တီႈၵျွင်းၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်းသၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်း ၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႉၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃဢေႃႈ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ပၼ်ပဵၼ်ၵူၼ်းၵိူတ်ႇ ပဵၼ်ၵူၼ်းမူၼ်းပဵၼ်ႁၢင်ႈ မႃးတေသၼ်ႇထေႇၼႂ်းလူၵ်ႈလေႃးၵႃႇ တေလီတေၵျႃႉၽွၼ်းလီ ဢၼ်ဝႃႈၼၼ်ႉ ၵူၼ်းႁဝ်းတၵ်းတေလႆႈၵိူတ်ႇႁူပ်ႉထူပ်းထိုၵ်ႇၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပူၵ်းတွင်းႁူး ၵျႃႇတေသွၵ်ႉ ၵျႃႇၸၼေႇ ယႃႇႁူႉၵေႃႈ ပွင်ႇဝႃႈ ပူၵ်းတွင်းႁူးၵၢင်ၶိုၼ်း ၵိူတ်ႇၺႃးဝၼ်းပူၵ်းတွင်းႁူး ၽႃႇၵၢင်ၼႂ် ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၽႃႇၵၢင်ၶမ်ႈ ဝၢႆး 6 မူင်းၵၢင်ၼႂ် ၼၼ်ႉပိူၼ်ႈႁွင်ႉဝႃႈ ပူၵ်းတွင်းႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပေႃးႁဝ်းၶႃႈ တေသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈမႃး မိုၼ်းတႃတူၺ်းလူၵ်ႈလေႃးၵႃႉဢၼ်ၼႆႉၼႆၵေႃႈ ပေႃးလႆႈႁူပ်ႉထူပ်းၺႃးဝၼ်းဢၢင်ႇၵႃႇ တႃႇသီလူတ်ႉလႃးၵႃးၶီႇဝႃႈ သီထူင်ပႅၵ်ႉတိုၵ်းပႅၵ်ႉဝႃႈ ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ႁူပ်ႉထူပ်းၺႃး ဝၼ်းဢၢင်ႇၵႃႇဝႃႇၸ ၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်သီလိူင်ၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီလမ်မေႃႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်းၼမ်လိူင်လႆႈ လႄႉၵၼ်သုင်းသွင်ၸႂ် သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇၼမ်ႉသၵျႃး ၼင်ႇႁိုဝ် တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ် သီမူၼ်ႈထဝ်ႈမူၼ်ႈၼုမ်ႇ သီလႅင် သီၶွင်ႇ သီၶဵဝ် ၼၢမ်ႇၵၢမ်ႇၸတႃႇၵူၼ်းလူႇ ဝၼ်းဢၢင်ႇၵႃႇ ပဵၼ်ပုၼ်ႈၽွၼ်းလီၶႃႈ။ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉတႃႇ တေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေးၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ႇဢေႃႈ ၵႂၢင်ႈယႂ်ႇတၢၼ်ႈလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ၵႂၢင်ႈယႂ်ႇတၢၼ်ႈလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵႂႃႇၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် တေလႆႈႁဵတ်းၼင်ႇႁိုဝ်ဢေႃႈ။ ၵမ်းတေမႃးသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈ ပၢႆပေႃးၸိူဝ်းၸႃႉ တေသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းၽွင်းယၢမ်းလိူၼ် 12 လွင်ႈ ၵမ်းတေမႃးသိုပ်ႇၽတ်းႁေႃး မဵတ်ႉတႃႇမင်ႇၵလႃႇ သပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၼမ်ႉၵႂၢမ်းၸွမ်းၵၼ်ထႅင်ႈၼိုင်ႈပုၵ်ႈၶႃႈ။ ၼႂ်းၶႅပ်းၵႂၢမ်း တေဢၢၼ်းလႆႈယူႇ မွၵ်ႇႁၢင်ႈလီ ၶွင်ၸၢႆးသိူဝ်ၼုမ်ႇ ၼၢင်းယွတ်ႈမိူင်းၶႃႈ။ ၵႂၢမ်းပုၵ်ႈၼႆႉၵေႃႈ တေႁၵ်ႉၵၼ်သုတ်းပၢၼ်ၶႃႈ။ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸဝ်ႈ ၼႂ်းၵၢင်ၸႂ်ပီႈ မီးၵႂၢမ်းၶႂ်ႈလၢတ်ႈၼႄၼၢင်းၼႆ ၸွင်ႇတေၸူမ်းထွမ်ႇၵႂၢမ်းပီႈလႆႈယူႇ။ ၼႂ်းၵၢင်ၸႂ်ၼၢင်းၵေႃႈ မုင်ႈမွင်းၽိုတ်ႉၶႃႈ ထွမ်ႇၵႂၢမ်းပီႈၶႂ်ႈလၢတ်ႈၼႄၼႃႇပီႈ။ ပေႃးၼႆ ထွမ်ႇၼႃႇ ပီႈတေလၢတ်ႈၼႄ။ ဢေႃႈၶႃႈပီႈ။ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ် တၢင်ႇၵျေးၸူး ယႂ်ႇယႂ်ႇၼမ်ၼမ် ၵုသူဝ်ႇဢၵျူဝ်း မျႃးမျႃး ႁႂ်ႈၵျႃႉႁႂ်ႈလႆႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်းႁႂ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႉပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး ၵျူဝ်းၸႃးလွင်ႈလႂ် ႁႂ်ႈၸဵဝ်းဢွင်ႇသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ် ၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈႁူပ်ႉထူပ်းထိုင်ၺႃးယဝ်ႉၼႆၵေႃႈ ၵျူဝ်းၸႃးလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ႁဵတ်းတေႃႇၵေႃႇမၼ်ႈသၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်မိူဝ်ႈလႂ် ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ၵႂၢမ်းၸၢႆးသိူဝ်ၼုမ်ႇ လႄႈ ၼၢင်းယွတ်ႈမိူင်း တီႈႁၵ်ႉၵၼ်သုတ်းပၢၼ် ပဵၼ်ပုၼ်ႈၽွၼ်းလီ လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တႃႇပၢၼ်ပဵၼ်ၵူၼ်းႁဝ်းၶႃႈ တႃႇပီႈၼွင်ႉတႆး တေမီးတၢင်းယိူၼ်ႉၵၼ်ႈ မီးတၢင်းႁတ်းႁၢၼ် တႃႇတီႈတေၶိုင်ပွင် ၼႃႈၵၢၼ်ၼႃႈႁိူၼ်း ၼႃႈဝၢၼ်ႈၼႃႈမိူင်း ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပေႃးတၢင်းဝဵင်းၶျႆးၵေႃႈ တီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇၶႃႈ။ ပေႃးယူႇတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵၢတ်ႇလူင်တၢင်းဝဵင်းၵဵင်းႁၢႆး ၸႃႉၸိူဝ်းၼႆႉၼေႃႈ မႃးတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈထဝ်ႈၵီႉ မႄႈပႃႈၵီႉ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈၶၸၢၼ်း ပုင်ႇၼမ်ႉမႆႈ ဝဵင်းပႃႇပဝ်ႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်ႇၸတႃႇဝႃႇသၼႃႇ ၵူၼ်းဝၼ်းဢင်ႇၵႃႇလႄႈ ၵူၼ်းဝၼ်းၸၼေႇ ဝၼ်းသဝ်ၵေႃႈ ႁႂ်ႈမီးတၢင်းၽင်ႇသတိ လွင်ႈၽေးၵိုင်ႉၵၢင်ႉ ၽေးလွင်ႈၶိူင်ႈၸၢၵ်ႈ ၽေးၵႂႃႇတႃႇပႆတၢင်း ၽေးလူတ်ႉလႃးၵႃးၶီႇ ၸႃႉၸိူဝ်းၼႆႉ မီးတၢင်းၽင်ႇသတိၼႂ်း ပီငူးယႂ်ႇ သၵ်ႉၵရဵတ်ႈပီတႆး 2116 ၼီႈၼႃႇ 2186 ၼီႈ 86 ၼႆၶႃႈ 86 ၶူႈၼႆႉ ပီႈၼွင်ႉႁဝ်းၶႃႈ မီးတၢင်းၽင်ႇသတိ ၼႂ်းပီၼၵႃးငူးယႂ်ႇၼႆႉၼေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ။ ၵူၺ်းၼႃႇ ဝၼ်းသွၵ်ႉၵျႃႉတႄႉ တဵမ်ပၢၵ်ႇပူၼ်ႉပၢၵ်ႇ မီးတၢင်းၽင်ႇသတိ လွင်ႈၵဵဝ်ႇဢိၼ်ၵဵဝ်ႇပိူဝ်ႉ လွင်ႈၼႃႈႁိူၼ်းတႃယေး တၢင်းပဵၼ်ယူႇ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ လွင်ႈၽူဝ်လွင်ႈမေးၵေႃႈယဝ်ႉ မီးတၢင်းၽင်ႇသတိ ယႃႇပေၵိုင်ႉၵၢင်ႉ ဢဝ်လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢဝ်တေႃးသပဵၼ်ယႂ်ႇ မေႃးမေး ပႅတ်ႈၵၼ်သေလႄႈ ပၢႆႈပႅတ်ႈၵၼ် ဢမ်ႇလီႁဵတ်းၶႃႈၼေႃႈ။ လိူၼ်လပ်းၼႆႉ ႁႂ်ႈလႆႈၵူဝ်းၵႆႇတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇဢိၼ်ၵဵဝ်ႇပိူဝ်ႉပႅတ်ႈသေလႄႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တၢၼ်ႇတေလႆႈလူႉႁၢႆတၢႆ သဵင်ႈၵမ်သုတ်းမုၼ်ပႅတ်ႈၵၼ် မၼ်းတေလႆႈမွၵ်ႈလႆႈၸဵပ်းၼႆလူး။ တၢၼ်ႇၸဵပ်းၼမ် ၼင်ႇႁိုဝ်တေၸဵပ်းဢေႇ၊ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း၊ ပေႃးဢမ်ႇလႆႈၸဵပ်းၵေႃႈ တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈ။ ႁႂ်ႈႁဝ်းၶႃႈ ပႂ်ႉထႃႈ လႆႈႁၼ်ၼႃႈလုၵ်ႈလၢင်းလုၵ်ႈလၢၼ် လႆႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉ လႆႈႁၼ်မိူဝ်ႈၽွင်းယၢမ်း လုၵ်ႈလၢင်းလုၵ်ႈလၢၼ်ႁဝ်း ပဵၼ်ၼႃႈႁိူၼ်းတႃယေး လႆႈပဵၼ်မီးပိတ်ႉၸေး လႆႈပဵၼ်ၶိင်းသထေး ၼၢႆးသထေးၵၼ်ၵေႃႈ ႁဝ်းၵေႃႈ ၶတ်းၸႂ်မေႃလူလွမ်လုမ်းလႃး ၵမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ လိူၼ်လပ်း ဝၼ်းၸၼေႇ ဝၼ်းသဝ် ထီႉ 30 တႆး 8၊ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 တေငဝ်ႈၶဝ်ႈ ၼႂ်းလိူၼ်ႁူၺ်ႇ ထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တေငဝ်ႈၶဝ်ႈ ၼႂ်းသၵ်ႉၵရဵတ်ႈပီတႆး 2119 ၼီႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်ၼႆၵေႃႈ ၵႂႃႇတီႈသုၵ်းသဝတ်း 92 ပူႇၸေႃႇလႆႈတီႈၼၼ်ႈ။ ဢၼ်ၼႆႉ တၢင်းမိူင်းထႆးပွတ်းၵၢင်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ဝဵင်းၵဵင်းမႆႇၼေႃႈ၊ ပီႈၼွင်ႉတၢင်းမိူင်းပၢဝ်ႉ ၸႄႈတွၼ်ႈၵဵင်းမႆႇ ပူႇၸေႃႇတီႈမိူင်းပၢဝ်ႉ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႈဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼၢင်းဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းသွၵ်ႉၵျႃႇ။ ၵူၼ်းဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈၼေႃႈ တေၵႂႃႇၵႃႉၶၢႆၶူဝ်းၵုၼ်ႇ ၵႂႃႇၽုၺ်ႇသႅင်ႇၸွမ်း ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ဝႃႈ ၸႃႉၸိူဝ်းၼႆႉ ယႃႇပေၼုင်ႈၶူဝ်းလဵင်းသီၶွင်ႇ သီပိူၵ်ႇ မၢၵ်ႇၸွၵ်း သီၶမ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၼုင်ႈၶူဝ်းလဵင်းသီမူၼ်ႇထဝ်ႈ မူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉၼႄႇ သီၶၢဝ် သီၶဵဝ် သီလိူင်ၼႄႇ သီသွမ်ႇထဝ်ႈ သွမ်ႇၼုမ်ႇၼႄႇ သီလႅင်ၼႄႇ ၸႃႉၸိူဝ်းၼႆႉ လႆႈလီၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႉ ၵိၼ်ၶဝ်ႈၼႂ်ယဝ်ႉ ၵိၼ်ၼမ်ႉယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ။ ပေႃးၺႃးဝၼ်းပွၵ်ႉတႁူး တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ တႃႇတီႈတေၵႂႃႇၽုၺ်ႇသႅင်ႇ ၵႂႃႇၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီ တႃႇပုၼ်ႈၽွၼ်း ၸိူဝ်းၸႃႉႁဝ်းၶႃႈ ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ယူႇၼႂ်းလူၵ်ႈၶွင်လေႃးၵီႇယၵေႃႈယဝ်ႉ ၼႂ်းတၢင်းၵျၢင်ႉလီၵမ်လီ ၼႂ်းၼိုင်ႈဝူင်ႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပဵၼ်ပုၼ်ႈၽွၼ်းလီၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသူးႁူမ်ႈၵၼ်ထႅင်ႈပုၵ်ႈၼိုင်ႈၵမ်းမႃး သိုပ်ႇၽတ်းႁေႃးၼႄပၼ်ထႅင်ႈၶႃႈ။ ဢိူင်ႇၼၢၼ်းၸၢႆးမီးၼမ်ႉ ၶဝ်ႈတၢင်းတိုၵ်းယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းတႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း။ ၸၢႆးဢိူၺ်း ၼၢင်းႁၢင်ႈသူ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽွင်းယၢမ်းတိုၵ်ႉၶႃႈၸႂ်။ ႁႂ်ႈသူလႆႈပူၼ်ႉပေႉယၢပ်ႇၶၢၼ်ၸႂ် ၼၢင်းတေယွၼ်းသူးဝႆႈပၼ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉလီသေၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တႃႇၵႃႈပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁွမ်းၸႂ်ႁၵ်ႉၵၼ်တေႃႇၸူဝ်ႈ။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉလီသေၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တႃႇၵႃႈပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁွမ်းၸႂ်ႁၵ်ႉၵၼ်တေႃႇၸူဝ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ ၼႂ်းၶႅပ်းၶူၺ်ၵႂၢမ်းၶွင်ဢဵၼ်ႁႅင်းမူတ်းလႅင်းၶႃႈ။ ၸိုဝ်ႈၵႂၢမ်းၵေႃႈ ယွၼ်းသူးႁူမ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း တေလႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ် ၽိတ်ႈပၢင်းမိူဝ်းဝႆႉပၼ် ၸႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ။ ပေႃးတၢင်းၼွၵ်ႈ ပီႈၼၢင်းလႃႉ ပီႈၸၢႆးၶမ်းၼေႃႈ သႅင်သီၶွင်ၶွင်ပုၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင်လၵ်းတႅင်ႇၶႃႈ သႅင်ၸိၼ်းၸႅင်ႈၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူႇ မိူဝ်းတီႈသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႈၸေႃႇၵူႈၵႆႇလႆႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 12 လွင်ႈၼႆႉၶႃႈ မီးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 20 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၵျႃႇသပတေး ဝၼ်းၽတ်းတီႈ 28 သွၵ်ႉၵျႃႇ ဝၼ်းသုၵ်းတီႈ 29 ၼႆၶႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေ သိုဝ်ႉလူတ်ႉလႃႇၵႃးၶီႇၵၼ် ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၼၼ်ႉၵေႃႈ မီးဝၼ်းတီႈ 20 ပွၵ်ႉတႃႇႁူးတီႈ 20 တၼင်းၼူၺ်ႇ ဝၼ်းတိတ်ႉတီႈ 24 ၵျႃႇသပတေး ဝၼ်းၽတ်းတီႈ 28 ဢၼ်ၼႆႉ ၶၢႆႉတီႈယူႇတီႈၵိၼ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႉတႃႇႁူး ဝၼ်းပုတ်ႉတီႈ 20 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 12 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶဝ် ၵူၺ်းၼႃႇဝႃႈ ပွၵ်ႉတႃႇႁူး ၶိူဝ်းတႆးႁဝ်းၶႃႈ ဢမ်ႇဝႃႈပီလႂ် လိူၼ်လႂ် ဝူင်ႈလႂ် ဝၼ်းလႂ်သေတႃႉၼႆၵေႃႈ ပေႃးပဵၼ်ပွၵ်ႉတႃႇႁူး ဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆး ဢမင်ႇၵလႃႇတြႃး။ ပွႆးဢမင်ႇၵလႃႇတြႃးၵေႃႈ ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၵေႃႈယဝ်ႉ ယုၵ်ႉယွင်ႈၽိုၼ်ၶူးၵေႃႈယဝ်ႉ ပွၵ်ႉတႃႇႁူး ၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၼေႃႈ၊ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉ တႅပ်းမႆႉသိုဝ်ႉမႆႉ မႆႉႁိူၼ်းမႆႉႁူဝ်ႉ မႆႉၵွၼ်မႆႉပႅၼ်ႈမႆႉၽၢၵ်ႇၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ၵမ်းမွတ်ႇတေၵိၼ်ဝႃႈ ၽႆးမႆႈႁိူၼ်းဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်တေႁဵတ်း ဢမ်ႇၸႂ်ႈလႆႈႁၢမ်ႈသီး၊ ၶႂ်ႈၸၢမ်းတူၺ်းၵေႃႈ ၸၢမ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ ၽီၵိၼ်မႃး မိူဝ်ႈၽုၵ်ႈၶႃႈ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ပဵၼ်ပုၼ်ႈၽွၼ်းလီၼႃႇ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်း လႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းတႆး မိူင်းၶႄႇ ပုၵ်ႈၸေႃႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ၸိူဝ်းၸႃႉတီႈတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် မီးလွင်ႈၶေႉလွင်ႈၶဵင်ႇ ဝၼ်းမိူဝ်ႈၽုၵ်ႈ မီးလွင်ႈတႃႇတီႈတေဢွၵ်ႇတႃႈပႆတၢင်းၵႆ ဝႃႈၸႃႉၸိူဝ်းၼႆႉ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်းၸႃႉတေလႆႈၶိုၼ်ႈႁိူၼ်းပူႇၵၢင်ႉဝႃႈ တေၵႂႃႇၶိုၼ်ႈလုမ်းဝႃႈ ၸႃႉၸိူဝ်းၼႆႉ မီးလွင်ႈမၢပ်ႇလွင်ႈမႂ်ႇ ၸႃႉၸိူဝ်းၼႆႉ မိူဝ်ႈၽုၵ်ႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈ ၶိင်ႇၼႃႇလီႇ ၶွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၸဵတ်း ၸိုဝ်ႈၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ တၢင်းႁိူင်း ၽိူင်းသႂ် ၽြႃးတီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ် တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်းလႄႈ ပၢႆပေႃး ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၸိူဝ်းၸႃႉတေၸႃႉဢဝ်ႁၵ်ႉ တႃးပဵတ်း တႃးၵူၺ် တႃးပုင်းၵေႃႈယဝ်ႉ တႃးၵွင်ၵေႃႈယဝ်ႉ တႃးၵုပ်းၵေႃႈယဝ်ႉ ၸႃႉၸိူဝ်းၼႆႉ တေၸႃႉတႃးမိူဝ်ႈၽုၵ်ႈ ၶႅမ်ႉၼႃႇ။ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး တေၸႃႉသႂ်ႇၽုၼ်ႇသႂ်ႇၽုၺ်ၵေႃႈ လႆႈလီၼႃႇ။ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ တဵၵ်းပွၵ်ႈလဵဝ် တၵ်းပွၵ်ႈလဵဝ် မၼ်းတဵမ်ၵမ်းလဵဝ်ၼၼ်ႉၼေႃႈ။ ပဵၼ်ၼင်ႇၼႆၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၶိင်ႇၼႃႇလီႇၵွင်မွင်းယၢမ်း တႃႇတေတိတ်းတေႃႇ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး ၼႂ်းၵႄႈၵၢင်ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၵျႃႇသပတေး ဝၼ်းၽတ်းတီႈ 28 သွၵ်ႉၵျႃႇ ဝၼ်းသုၵ်းတီႈ 29 ၼႆႉ တႃႇတေလဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်ၼိုင်ႈ ၶေႃႈယွၼ်းသူးတွင်းထိုင် ဢထိထၢၼ်ႇ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး ၵျူဝ်းၸႃးလွင်ႈလႂ် ႁႂ်ႈၸဵဝ်းဢွင်ႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇတူဝ် ၽႂ်ၸႂ်မၼ်း ႁႂ်ႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီး ႁူပ်ႉထူပ်းထိုင်ၺႃး လႆႈၸႂ်ႉၸၢမ်ႇႁပ်ႉၶၢမ်ႇၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ႁၵ်ႉၵၼ်ပႅင်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ငိုၼ်းၶမ်းၼမ်လိူင်ႇတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းႁၢင်ႈႁဵတ်းၽၢင် တလိူဝ်တလႃးယူႇတင်းၼမ် တႃႇပုၼ်ႈပၢင်ၵူၼ်းၼမ် ဢမ်ႇဝူၼ်ႉသင် ၼၵ်းၼမ်ၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၼွင်ႉႁၵ်ႉပီႈဢိူၺ်း။ ၵူၼ်းၸၢႆး ၵူၼ်းၸၢႆးသူၼေႃႈ တၢင်းလၢတ်ႈတီႈၶဵမ်ၼႃႇ တၢင်းႁူႉၶဵမ်ပႅတ်ႈလၢႆ ၵျေႃႇလူၺ်ႈတၢင်းလပ်းသိင်ႇၵၢင်ၼၼ်ႉ ႁဵတ်းၵေႃႉၸၢႆးလူ ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၸၢႆးႁၵ်ႉၼွင်ႉဢိူၺ်း။ ၸၢႆးယိင်း ယိင်းၶႂ်ႈသွင်ၵေႃႉ မႄႈပႄႉသဵင်တၢင်းၵၢဝ်ႇ ၸဵဝ်းႁွတ်ႈၵွင်ယိူင်းမႆႈ ၸုၵ်းလီႁူမ်ႈႁူႉၸူဝ်းၽႂ်မၼ်းယူႇ မိူဝ်းၼႃႈၶၢဝ်းၵႆ ယုမ်ႉယုမ်ႉယႂ်ႇယႂ်ႇ ႁွမ်မိုဝ်းၵၼ်ပႆ ၸွမ်းသဵၼ်ႈတၢင်းမႃး။